မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႃႇလႄႈၶဝ်တင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၸွမ်းၶႃႈသေ တေဢွၼ်ပီႈၼွင်ႉၶဝ် မႃးထွမ်ႇငိၼ်းၸွမ်းၵၼ် ၶၢဝ်ႇငၢဝ်းလၢႆလၢႆႁူဝ်ၶေႃႈၼႆၶႃႈဢေႃႈ။ ၶၢဝ်ႇဢွၼ်တၢင်းသုတ်းတႄႉၵေႃႈ တေပဵၼ် ပၢင်လိူၵ်ႈတင်ႈပီ 2020 ဢၼ်တေမႃးၼႆႉ ၵူၼ်းဢၼ်မီးၶႂၢင်ႉပၼ်ၶႅပ်းၵၢင်ၸႂ် တေတိူဝ်းမႃးမွၵ်ႈ 5 လၢၼ်ႉၸိူဝ်းၼႆႉ။ ပၢင်လိူၵ်ႈတင်ႈပီ 2020 ဢၼ်တေၸတ်းႁဵတ်းတူဝ်ႈမိူင်း ၼႂ်းပီ 2020 ၼႆႉ ၽူႈမီးသုၼ်ႇပၼ်ၶႅပ်းၵၢင်ၸႂ် တေတိူဝ်းမႃးမွၵ်ႈ 5 လၢၼ်ႉၸိူဝ်းၼႆႉၼႆ ၽၢႆႇတၢင်းၶွမ်ႇသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်ၶဝ် လၢတ်ႈဝႆႉၼင်ႇၼႆ။ ဢူးမိၼ်ႉၼႆႉ ၽူႈတၢင်လၢတ်ႈ ၶွမ်ႇသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် လၢတ်ႈတီႈသိုဝ်ႇၶၢဝ်ႇ 7 Day ၵႂႃႇဝႃႈ တႃႇပၢင်လိူၵ်ႈတင်ႈပီ 2020 ဢၼ်တေမႃးၼႆႉ လႆႈၵဵပ်းႁုပ်ႈၶိုၼ်း သဵၼ်ႈသၢႆမၢႆၽူႈပၼ်ၶႅပ်းၵၢင်ၸႂ် တိူင်းလႄႈၸႄႈမိူင်းၶဝ် ယဝ်ႉတူဝ်ႈယဝ်ႉ။ ၵူၺ်းၵႃႈဝႃႈ ဢၼ်ၼၼ်ႉပဵၼ်ႁူဝ်ႁုပ်ႈမၼ်းၵူၺ်းလႄႈ တေလႆႈၶိုၼ်းမႄးၶိုၼ်ႈပၼ်ထႅင်ႈၵမ်းၼိုင်ႈ ဝႃႈၼႆ။ တႄႇဢဝ်လိူၼ်ၸူႇလၢႆႇ တေႃႇပေႃးထိုင်လိူၼ်သႅပ်ႇထႅမ်ႇပႃႇ ပီ 2019 ၼႆႉ ၽၢႆႇဢုပ်ႉပိူင်ႇတိူင်းလႄႈၸႄႈမိူင်း ဢၼ်ၵဵဝ်ႇၶွင်ႈၶဝ် ဢွၼ်ၵၼ်ၵဵပ်းဝႆႉ သဵၼ်ႈသၢႆမၢႆမုင်ႉႁေႃႁိူၼ်း ဢၼ်မီးၼႂ်းဝဵင်း ၼႂ်းပွၵ်ႉ ၼႂ်းဢိူင်ႇယူႇ။ ဝၢႆးၼၼ်ႉ ၽၢႆႇတၢင်းၶွမ်ႇသျိၼ်ႇပၢင်လိူၵ်ႈတင်ႈၶဝ်သမ်ႉ ဢဝ်ဢၼ်သၢႆမၢႆၵူၼ်း ဢၼ်ၽၢႆႇဢုပ်ႉပိူင်ႇၶဝ် ၵဵပ်းဝႆႉၼၼ်ႉသေ ၶတ်းလိူၵ်ႈၶိုၼ်ႈယဝ်ႉ ၵဵပ်းသၢႆမၢႆဝႆႉဝႃႈ ၵေႃႉလႂ်မီးသုၼ်ႇပၼ်ၶႅပ်းၵၢင်ၸႂ်ၼႆယဝ်ႉ။ ဢူးမိၼ်ႉၼႆႉ သိုပ်ႇလၢတ်ႈထႅင်ႈဝႃႈ မိူဝ်ႈလဵဝ်တႄႉ တေပႆႇမၵ်းမၢၼ်ႇပိုၼ်ၽၢဝ်ႇပၼ် သဵၼ်ႈသၢႆမၢႆ ၽူႈဢၼ်မီးၶႂၢင်ႉပၼ်ၶႅပ်းၵၢင်ၸႂ်ၼၼ်ႉလႄႈ ၽၢႆႇတၢင်းၶွမ်ႇသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် မၵ်းမၢၼ်ႇဝႆႉ ပီ 2019 ၼႆႉ ပဵၼ်ပီဢၼ်ႁဵတ်းသၢႆမၢႆၵူၺ်း ဝႃႈၼႆ။ ပေႃးထိုင်မႃးႁၢင်ပီ 2020 ၼႆႉၵွၼ်ႇ ၸွင်ႇတေၸတ်းႁဵတ်းပၢင်လိူၵ်ႈတင်ႈပီ 2020 ၼႆ ၽူႈမီးပုၼ်ႈၽွၼ်းၶဝ် လၢတ်ႈဝႆႉၼင်ႇၼႆ။ မိူဝ်ႈပူၼ်ႉမႃး ပၢင်လိူၵ်ႈတင်ႈပီ 2015 ၼႆႉ သဵၼ်ႈသၢႆမၢႆ ၽူႈမီးသုၼ်ႇပၼ်ၶႅပ်းၵၢင်ၸႂ် မီး 34 လၢၼ်ႉပၢႆသေ တႃႇပၢင်လိူၵ်ႈတင်ႈပီ 2020 ၼႆႉတႄႉ ၶွမ်ႇသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်ၶဝ် မုင်ႈမွင်းဝႃႈ တေတိူဝ်းလိူဝ်မႃးမွၵ်ႈ 5 လၢၼ်ႉၸိူဝ်းၼႆႉၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ၶၢဝ်ႇ ပီႈၼၢင်းႁူဝ်ၼႃႈၸုမ်းၵေႃႇၵၢၼ်ႁၢႆႉ IS ထုၵ်ႇၺႃးၺွပ်း။ ၸုမ်းလူင်ပွင်ၸိုင်ႈမိူင်းတူႇရၵီႇ လၢတ်ႈဝႃႈ လႆႈတီႉၺွပ်းဢဝ်တူဝ်ပီႈၼၢင်း ဢပူႇပၵႃႇ ဢႄႇပၢတ်ႉ တႃႇတီႇ ဢၼ်ပဵၼ်ႁူဝ်ၼႃႈၸုမ်းၵေႃႇၵၢၼ်ႁၢႆႉ IS တီႈပွတ်းတွၼ်ႈၸဵင်ႇႁွင်ႇဝၼ်းတူၵ်း မိူင်းသီႇရီႇယႃး ဢၼ်ပဵၼ်ၼႂ်းမိူင်းတူႇရၵီႇၶဝ်ၵႂႃႇ ဝႃႈၼႆ။ ဢပူႇပၵႃႇ ဢႄႇပၢတ်ႉ တႃႇတီႇ ပဵၼ်ႁူဝ်ၼႃႈၸုမ်းၵေႃႇၵၢၼ်ႁၢႆႉၼႆႉ လႆႈလူႉတၢႆၵႂႃႇ မိူဝ်ႈလိူၼ်ပူၼ်ႉမႃးယဝ်ႉ ၽွင်းဢမေႇရိၵၢၼ်ႇၶဝ် ႁဵတ်းၽႅၼ်ၵၢၼ်သိုၵ်းၸူးတီႈမၼ်းယူႇၼၼ်ႉ ဝႃႈၼႆ။ ပီႈၼၢင်း ဢပူႇပၵႃႇ ဢႄႇပၢတ်ႉ တႃႇတီႇ မီးၸိုဝ်ႈဝႃႈ လတ်ႉမီႇယႃႇ ဢႃႇဝွတ်ႉ ဢႃႇယုလႆႈ 65 ပီ ထုၵ်ႇတူႇရၵီႇတီႉၺွပ်းဢဝ် မိူဝ်ႈဝၼ်းထီႉ 5 ၽွင်းတူႇရၵီႇ ႁဵတ်းၵၢၼ်ၵူတ်ႇထတ်းတီႈႁိမ်းဝဵင်း ဢႃႇသၢတ်ႇ ဢၼ်မီးၼႂ်းတွၼ်ႈၵၢင်မိူင်းသီႇရီႇယႃးသေ ပဵၼ်တီႈတူႇရၵီႇၶဝ် ၵုမ်းၵမ်ဝႆႉၼၼ်ႉ ဝႃႈၼႆ။ တူႇရၵီႇၶဝ် လႆႈတီႉၺွပ်းဢဝ် ဢႃႇဝွတ်ႉ လႄႈ လုၵ်ႈပၢႆႉမၼ်းၼၢင်း ႁူမ်ႈပႃးထႅင်ႈ လုၵ်ႈဢွၼ်ႇႁႃႈၵေႃႉ တီႈၼႂ်းၵႃးလူင်လမ်းၼိုင်ႈၼႆ ၽူႈမီးပုၼ်ႈၽွၼ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၵႂႃႇသေ ယင်းသိုပ်ႇလၢတ်ႈပႃးဝႃႈ မိူၼ်ၼင်ႇၺွပ်းလႆႈ ပီႈၼၢင်းႁူဝ်ၼႃႈၸုမ်းၵေႃႇၵၢၼ်ႁၢႆႉ IS ၼႆႉ ပဵၼ်ငဝ်ႈႁၢၵ်ႈဢၼ်မီးၵႃႈၶၼ် တွၼ်ႈတႃႇၸုမ်းၵူတ်ႇထတ်းၶဝ် တႄႉတႄႉဝႃႈဝႃႈ ဝႃႈၼႆ။ ႁူဝ်ၼႃႈၸုမ်းၵေႃႇၵၢၼ်ႁၢႆႉ IS ၵေႃႉၵဝ်ႇ ဢၼ်လႆႈလူႉသဵင်ႈတၢႆၵႂႃႇယဝ်ႉၼၼ်ႉ မၼ်းပဵၼ်ၵူၼ်းမီးလွင်ႈဢမ်ႇလပ်ႉတႄႉတႄႉ။ သင်ဝႃႈၸႅတ်ႈထၢမ်ပီႈၼၢင်းမၼ်းယဝ်ႉ ဢမ်ႇလႆႈၶေႃႈမုၼ်း ၵဵဝ်ႇလွင်ႈဢၼ်ၸုမ်းၵေႃႇၵၢၼ်ႁၢႆႉ IS ၶဝ် ႁဵတ်းယူႇယၢမ်းလဵဝ်ၼႆႉၵေႃႈ ယုမ်ႇယမ်ဝႃႈ တေလႆႈၶေႃႈမုၼ်း လွင်ႈၸၢတ်ႈပၢၼ် ၼွင်ႉၸၢႆးမၼ်း ႁဵတ်းႁိုဝ်သေ ၵႂႃႇမႃးပႆ မိူဝ်ႈၽွင်းမီးသၢႆၸႂ်ယူႇၼၼ်ႉလႄႈ ၽူႈလႂ်ၽႂ်သမ်ႉ ပဵၼ်ၵူၼ်းၸွႆႈထႅမ်ၶဝ် မိူဝ်ႈၽွင်းၵႂႃႇမႃးပႆ ၸိူဝ်းၼႆႉသေ တေၸၢင်ႈသိုပ်ႇၶႆႈလႆႈၶေႃႈမုၼ်း ၸုမ်းၵေႃႇၵၢၼ်ႁၢႆႉၶဝ် ႁဵတ်းႁိုဝ်ၵွင်ႉသၢၼ်ၵၼ်ယူႇၼႆ လႆႈႁၼ်ၼႂ်းသိုဝ်ႇၶၢဝ်ႇ BBC ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဝၢႆးႁူဝ်ၼႃႈၸုမ်းၵေႃႇၵၢၼ်ႁၢႆႉၵေႃႉၵဝ်ႇ ဢပူႇပၵႃႇ ဢႄႇပၢတ်ႉ တႃႇတီႇ တၢႆယဝ်ႉ ယၢမ်းလဵဝ် ဢပူႇဢီႇပရႃႇႁိမ်ႇ ဢေႇႁႃႇသီႇမီႇ ဢႄႇရသီႇ လႆႈမႃးပဵၼ်ႁူဝ်ၼႃႈၸုမ်းၵေႃႇၵၢၼ်ႁၢႆႉၵေႃႉမႂ်ႇဝႆႉၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ၶၢဝ်ႇ ၸုမ်းၵေႃႇၵၢၼ်ႁၢႆႉၶဝ် ပိုတ်းယိုဝ်းၽၢႆႇႁူမ်ႇလူမ်ႈမူႇဝၢၼ်ႈ တၢႆထၢင်ႇတီႈ 11 ၵေႃႉ။ မိူဝ်ႈဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၶၢဝ်းယၢမ်း 23 မူင်းပၢႆ 20 မိၼိတ်ႉ ယၢမ်းၵၢင်ၶိုၼ်းလိုၵ်ႉၼၼ်ႉ မီးၸုမ်းၵေႃႇၵၢၼ်ႁၢႆႉ ဢမ်ႇႁူႉၸိုဝ်ႈဢမ်ႇႁူႉၸုမ်း ၶဝ်ႈၵႂႃႇယိုဝ်းၸဝ်ႈၼႃႈတီႈဢၼ်ပႂ်ႉဢဝ်ႁူမ်ႇလူမ်ႈဝၢၼ်ႈ ၼႂ်းၸႄႈဝဵင်းယလႃး ၸိုင်ႈထႆးပွတ်းၸၢၼ်း ႁဵတ်းႁႂ်ႈၸဝ်ႈၼႃႈတီႈလႆႈလူႉတၢႆထၢင်ႇတီႈၵႂႃႇ 11 ၵေႃႉ ဝႃႈၼင်ႇၼႆ။ ၵူၼ်းႁၢႆႉဢမ်ႇႁူႉၸိုဝ်ႈဢမ်ႇႁူႉၸုမ်းသေ ၶဝ်ႈၵႂႃႇယိုဝ်းၸဝ်ႈၼႃႈတီႈၽၢႆႇႁူမ်ႇလူမ်ႈဝၢၼ်ႈ ပွၵ်ႈၵမ်းၼႆႉ ပဵၼ်ဝႆႉသွင်ဢွင်ႈတီႈ။ တီႈဢွၼ်တၢင်းသုတ်း ၵူၼ်းႁၢႆႉၶဝ်ႈၵႂႃႇယိုဝ်းၽၢႆႇႁူမ်ႇလူမ်ႈ ဝၢၼ်ႈထုင်ႉသတၢဝ်း မူႇ 5 ဢိူင်ႇလမ်းၽယႃးလႄႈ ထႅင်ႈတီႈၼိုင်ႈသမ်ႉ ၶဝ်ႈၵႂႃႇယိုဝ်းၸဝ်ႈၼႃႈတီႈၽၢႆႇႁူမ်ႇလူမ်ႈ ဢိူင်ႇလမ်းၽယႃး။ တင်းသွင်တီႈၼႆႉ ပဵၼ်ၼႂ်းၸႄႈဝဵင်းယလႃးၼင်ႇၵဝ်ႇ ဝႃႈၼႆ။ ဝၢႆးသေၽၢႆႇၸွႆႈထႅမ်တူင်ႇဝူင်းၵူၼ်း လႆႈႁပ်ႉၸႅင်ႈယဝ်ႉၼၼ်ႉ ၸုမ်းၸွႆႈထႅမ်လႆႈၶဝ်ႈၵႂႃႇတႃႇလူတ်ႉၵႃးသီႇလမ်းၼႆလႄႈ ၵွၼ်ႇတေထိုင်ဢွင်ႈတီႈၵေႃႇၵၢၼ်ႁၢႆႉၼၼ်ႉ ၵူၼ်းႁၢႆႉလႆႈႁၢင်ႈၵၢင်လဵၵ်းလႅမ်ဝႆႉၼိူဝ်သဵၼ်ႈတၢင်းၵႃးလၢႆလၢႆတီႈလႄႈ ႁဵတ်းႁႂ်ႈလူတ်ႉၸုမ်းပရႁိတလႆႈလူႉၵွႆၵႂႃႇသၢမ်လမ်း ဝႃႈၼႆ။ မိူဝ်ႈၸဝ်ႈၼႃႈတီႈပလိၵ်ႈလႄႈတပ်ႉသိုၵ်းလၢႆၽၢႆႇ ၶဝ်ႈၵႂႃႇထိုင်ဢွင်ႈတီႈပၢင်ပိုတ်းယိုဝ်းၵေႃႇၵၢၼ်ႁၢႆႉယဝ်ႉၼၼ်ႉ လႆႈႁူႉဝႃႈ ၸဝ်ႈၼႃႈတီႈၽၢႆႇႁူမ်ႇလူမ်ႈမူႇဝၢၼ်ႈ လႆႈလူႉသဵင်ႈတၢႆထၢင်ႇတီႈ 11 ၵေႃႉလႄႈ မိူဝ်ႈၽွင်းသူင်ႇယူတ်းယႃတူဝ်တီႈႁူင်းယႃယဝ်ႉၼၼ်ႉ ၸဝ်ႈၼႃႈတီႈလႆႈလူႉတၢႆထႅင်ႈသၢမ်ၵေႃႉ ႁူမ်ႈတင်းမူတ်းလႆႈလူႉတၢႆၵႂႃႇ 14 ၵေႃႉလႄႈ ယင်းမီးၵူၼ်းမၢတ်ႇၸဵပ်းႁႃႈၵေႃႉ တိုၵ်ႉလႆႈယူတ်းယႃတူဝ်ဝႆႉယူႇ ဝႃႈၼႆ။ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈမိူင်းထႆးပွတ်းၸၢၼ်းသေ ယွၼ်ႉပဵၼ်ယၢမ်းၵၢင်ၶိုၼ်းလႄႈ ဢမ်ႇၸၢင်ႈတိတ်းတၢမ်းၸုမ်းၵေႃႇၵၢၼ်ႁၢႆႉလႆႈၵမ်းလဵဝ်။ ထိုင်မႃးယၢမ်းၵၢင်ၼႂ်ၸဝ်ႉ မိူဝ်ႈဝႃးဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၼႆႉ ၸဝ်ႈၼႃႈတီႈၸင်ႇလႆႈႁၢင်ႈႁႅၼ်းၽၢႆႇႁူမ်ႇလူမ်ႈတင်းၼမ် တိတ်းတၢမ်းၸုမ်းၵေႃႇၵၢၼ်ႁၢႆႉဝႆႉယူႇၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းၵမ်းလိုၼ်းသုတ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေပဵၼ် ၶူဝ်လႆလိုၼ်ႈၸၼ်တိၼ်ၵူၼ်း ၶဝ်ႈၵႂႃႇပႃးထိုင်တီႈၶေႃႈတိၼ်လႆႈႁၵ်း။ မိူဝ်ႈဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ ပီ 2019 ပူၼ်ႉမႃးၼႆႉ သိုဝ်ႇၶၢဝ်ႇဝႅပ်ႉသၢႆႉ Start Online တႅမ်ႈတၢင်ႇၼႄဝႆႉဝႃႈ မီးၵူၼ်းၸၢႆးလႆႈထုၵ်ႇၺႃးၶူဝ်လႆလိုၼ်ႈ ၸၼ်ပႃးတိၼ်မၼ်းၸၢႆး လူင်းၵႂႃႇပႃးတေႃႇပေႃးထိုင်ငဝ်ႈၶႃ တီႈၼႂ်းသုၼ်ၵၢင်လၢၼ်ႉၵႃႉၶၢႆ ၸလၢၼ်ႇဝဵင်းၵူလႃႇလမ်ႇပႃႇ မိူင်းမလေးသျႃး ဝႃႈၼႆၶႃႈဢေႃႈ။ ဝၢႆးသေၵိုင်ႉၵၢင်ႉလႆႈပဵၼ်ၽေးၵႂႃႇၼၼ်ႉ ၵူၼ်းယူႇၼႂ်းလၢၼ်ႉၵႃႉၶၢႆ လႆႈထူဝ်းၸႅင်ႈၸဝ်ႈၼႃႈတီႈ ႁႂ်ႈမႃးၸွႆႈၵူၼ်းဢၼ်ထုၵ်ႇၶူဝ်လႆလိုၼ်ႈ ၸၼ်တိၼ်မၼ်းၸၢႆးလူင်းၵႂႃႇပႃး တိုၵ်ႉၵိုတ်းၶမ်ဝႆႉယူႇၼၼ်ႉၼႆလႄႈ ၸဝ်ႈၼႃႈတီႈလၢႆၵေႃႉ လႆႈၸႂ်ႉၶၢဝ်းယၢမ်း 1 ၸူဝ်ႈမူင်း ၸင်ႇတေၸွႆႈၵၼ်ဢဝ်ဢွၵ်ႇပူၼ်ႉလႆႈမႃး ဝႃႈၼႆ။ လႆႈႁူႉဝႃႈ ၵူၼ်းၸၢႆးဢၼ်ထုၵ်ႇၶူဝ်လႆလိုၼ်ႈၸၼ်တိၼ်လူင်းၵႂႃႇၼႆႉ ပဵၼ်ၵူၼ်းမိူင်းၶႄႇ ဢႃႇယု 49 ပီ။ လွင်ႈမၢတ်ႇၸဵပ်းတႄႉၵေႃႈ ၶေႃႈတိၼ်လႆႈႁၵ်းဝႆႉလႄႈ ၸဝ်ႈၼႃႈတီႈၽၢႆႇၸွႆႈထႅမ်တူင်ႇဝူင်းၵူၼ်း လႆႈသူင်ႇၵႂႃႇယူတ်းယႃတူဝ်တီႈႁူင်းယႃဝဵင်းၵူလႃႇလမ်ႇပႃႇၼၼ်ႉၵမ်းလဵဝ်ၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ၼႂ်းဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။